ၸႂ်ႈယဝ်ႉၼႆ ၼွင်ႉၼႆႉ ၶႅၼ်းတေႃႈ ပႂ်ႉထွမ်ႇ ပႂ်ႉငိၼ်းဢဝ်သေၵမ်း။ ပီႈတေၶိုၼ်း လုပ်ႈလၢၼ်ႇပႅၼ်ႇတွပ်ႇၼႆ ပႂ်ႉထွမ်ႇၼႃႈ ၸၢမ်ၶိူဝ်းၼႃႈ။ ဢေႃႈၶႃႈ ဢေႃႈၶႃႈ။ ၸွင်ႇဝႃႈၼႆၵေႃႈ ထွမ်ႇဢဝ်လီလီၼၼ်ႉၼေႃႈ ၶုၼ်ၽီပၢင်မႃး။ သိၵ်ႈၵျႃႇပၢင်လူင် ဢၼ်ၼႂ်းၶွင်ၼႂ်းၸႂ် ပီႈမီးမဵတ်ႉတေႃႇႁၵ်ႉၶမ်း ပီႈၼႃႇၵေး မၢၼ်ႈမိူင်းလူင် တေလႆႈ ယိင်းဢႃႈ ၼွင်ႉယိင်းဢိူၺ်း ပေႃးဝႃႈၶမ်းၼွင်ႉယိင်းဢႃႈ ပီႈႁဝ်းလၢတ်ႈၼႄ ၶေႃႈသူပ်းၼႄၵႂၢမ်း မိူဝ်ႈယၢမ်းတေႃႈလဵဝ်ၼႆႉ ၶုၼ်ၵမ်ႇၶိူဝ်း ပီႈဢိူၺ်းၼေႃႈ ပေႃးဝႃႈပဵင်းႁၵ်ႉၶဝ်ၵူၼ်းၼႃႇ ယႂ်ႇဢၼ်မိူဝ်ႈဝၼ်းၼႆႉ ယၢမ်းမိူဝ်ႈ သႃႇယႃႇၵမႃႇၶိူဝ်း ပီႈႁဝ်းၼႆႉ သႅင်ၼွင်ႉဢိူၺ်းၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းပီႈယေး လဵၵ်ႉဢေႇ ၼွင်ႉၼၢင်းသမ်ႉၵူဝ် ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ဢူဝ်ႈပီႈ ဢူဝ်ႈပီႈ။ ၼႆႉၼႆႉ ၼွင်ႉဢိူၺ်း ပိူၼ်ႈပေႃးယူႇၼႃႈႁိူၼ်းၵႆ ၽႆးလမ်ႁိူၼ်း ၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢႃႈ ပီႈမီးၵႆတီႈလႂ်။ ၸႂ်ၵမ်ႇၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႇၶိူဝ်းလႃႈသႅင်ဢိူၺ်း ယိင်းပီႈၼႆႉ မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႆႉၼႆႉ ယွၼ်းႁၵ်ႉၵၼ်သမ်ႉဢမ်ႇလႆႈ ပီႈ လွင်ႈမႆႈမၼ်း ပီႈယႃႇပူႇမိူၼ်ယိူင်း မၼ်းၺႃးဢူဝ်း ပဵမ်ၵိုၵ်းၸဝ်ႈသၢမ်လေႃး။ ၶျႃႉၼွင်ႉဢိူၺ်းၼေႃႈ ပေႃးဝႃႈၶမ်းမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵႂၢမ်းပေႃးလႆႈဢဝ်မိတ်ႈတႅင်း ယဝ်ႉသဝ်းသႂ်ႇ ၸႂ်ၵမ်းၶိုၼ်း တၢႆပႅတ်ႈတင်းၵေႃႉၵူၼ်းလဵဝ်ၼႆဢိူဝ်ႈၼႃႈ။ ဢိူဝ်ႈၼႃႈ။ ၼႆႉၼႆႉ သၢမ်ၶိူဝ်းဢွၼ်ႇယိင်းၵေႃႈ ပဵၼ်ၼွင်ႉ ဢိူဝ်ႈ ပေႃးတေသူႇသႂ်ႇဝၼ်းၵမ်းၶိူဝ်း ပီႈပဵင်းဢၵ်ႉသူတႄႉၼႃႈ ၼိုင်ႈၶိုပ်ႈၵေႃႈၼေႃႈ ပီႈဢမ်ႇၶႂ်ႈဢွၵ်ႇ တဵမ်တွၵ်ႇသီၵႅင် ဝႆႈဝႃႈၵေႃႈၸၢႆး ၵမ်းၶိူဝ်းဝၼ်းႁိူဝ်ႈ ၶႂ်ႈလွႆးယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်ႈယၢၵ်ႈတူၺ်းလူး တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႆႉ မွင်ၸႂ်ၽၢၼ်တိုၼ်း မွင်ၸႂ်ၽၢၼ်ငိုၼ်း။ ၶိုၼ်းၼႃႈဝႃႈ ႁဝ်းပီႈဢဵၼ်ဝႆႉၸႂ်ဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇၸမ်ပေႇၼေႃႈ ပေႃးပီႈၸႂ်ပီႈၶေႃး တီႈမၼ်းယႃႇ ၸွမ်းၵမ်းၶိုၼ်း မိူဝ်းသၢင်ႈမိူင်းႁႂ်ႈမိူင်းၵၼ်ႁိုဝ်ၼေႃႈ ႁိုဝ်ၼေႃႈ။ သင်ဝႃႈ သတ်းၼႆႉ ယွင်ႈဢိူဝ်ႈ ပီႈၸဝ်ႈၵူဝ်လႆႈပဵၼ်သေ တၢင်းၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ၵွၵ်းပိူၼ်ႈပေႃးၸၢမ်တူၵ်းငႃး ၼဵင်ႈတူၵ်းတွင်ဢိူဝ်ႈသူ။ ပေႃးဝႃႈ ၸၢႆးၵမ်ႈၶိူဝ်းလႄႈ မႃးသၢင်ႈသဝ်း ၵိုၵ်းၼွင်ႉမိူင်းၼႆႉ ပွင်ႇၼႃႈႁိူၼ်းၼႃႈယိလႄႈ ႁွမ်ပီႈၸီးတီႈၶမ်းဢိူဝ်ႈ ယူႇဝႃႈႁဝ်း ပီႈမိူဝ်းပူၺ်ဢဝ်ပီႈၸေး ဢွၼ်ၸၢမ်ၼွင်ႉၶိူဝ်းဝႆႉ။ ၸၢႆးယႃႈပီႈႁဝ်း တႄႇမၢင်ပွၵ်ႈမႃးၵေႃႈၶမ်းဢိူဝ်ႈ ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်ႈပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉၼေႃႈ ၼွင်ႉၼေႃႈ။ သင်ဝႃႈ မိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉဢိူဝ်ႈ ၼွင်ႉၵဝ်သမ်ႉ ၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႇတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်းဢႃႈ ယွမ်ႁွမ်ႁၵ်ႉဢိူဝ်ႈၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပုင်ႇဢွၼ်ႇၵေႃႈ ၵႅၼ်ႇၸႂ်ငၢႆႈ ဢွၼ်ႇၵေႃႈ ၵႅၼ်ႇပေႃႈ မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵိၽွႆႈ ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉဢိူၺ်း ၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိူင်မႅင်ယႃႉတႅင်ႇမႃးသုၵ်ႈ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆးၵမ်ႈၶိူဝ်း တႄႉဢမ်ႇထၢင်ႇ တေလႆႈမိူဝ်းၵွမ်ႇႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃးၼွင်ႉ တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႈၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ ဢၢႆမွၵ်ႇဝႃႈၸွမ်လုမ်ႈ ဢၢႆၵူၼ်ႇၵႂႃႇၸွမ်ၸိုဝ်ႈ ဢူမ်ၼမ်ႉလပ်းၽႃႉ ၶႂ်ႈၸႃႉဢမ်ႇသဵင် ဢၢမ်းပႃႇၼႃႈ ၶႃႈပႃႇလင် ဢၢပ်ႇၼမ်ႉတႂ်ႈၶူဝ် ဝီႁူဝ်တႂ်ႈၸၢၼ်း ဢၢပ်ႇၼမ်ႉသွၼ်ႇႁူမ်ႇ ၵူမ်ႈၼႃႈသွၼ်ႇလႅတ်ႇ ဢၢင်ႈၶၢႆပိူၼ်ႈသမ်ႉယႃႉ ဢၢင်ႈၵႃႉသမ်ႉၶၼ်လူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းၸိူဝ်ႉၶိူဝ်း ဝၢၼ်ႈမိူင်းတႆးႁဝ်းၶႃႈမႃး လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေမေႃဢုပ်ႇမေႃလၢတ်ႈ တေမေႃသိုပ်ႇသၢၼ်တိုဝ်းၵမ် မေႃထွမ်ႇမေႃယိၼ်း မေႃလူမေႃတူၺ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၽွၼ်းလီ မင်ႇၵလႃႇ တႃႇၸိူဝ်ႉၶိူဝ်းတႆးႁဝ်း ယွၼ်းယိပ်းယိုၼ်ႈသူင်ႇပၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ၽႂ်ပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၵႃႈမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွၼ်ဝိၼ်ဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈယဝ်ႉ ၼဵၵ်းဝႆႉတီႈတိတ်းတၢမ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ႉၽေး တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေႇဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တဵင်ႈဢဝ်ၶဝ်ႈၼႃႇလီႇ ၵွင်မွင်းယၢမ်းမႃး လေႃႇမုၼ်းတူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၶိူဝ်းသွင်သဵၼ်ႈ ဢဝ်မႃးလဵဝ်ၵိဝ်ႇလေႃးၵၼ်ၵေႃႈ မီးၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ၶိူဝ်း ဝွၵ်ႈဝၢၵ်ႈ ပဵၼ်လင်ႇၵႃႇၵပျႃး ၵႂၢမ်းတႆးပၢၼ်ၵဝ်ႇ လေႃႇမုၼ်းတူၼ်ၸႂ်ပၼ်ၶႃႈ။ လႆႈယိၼ်းသဵင်ၵွင်မွင်းတႆးႁဝ်းၶႃႈပႃးသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ၽူႈလူင်ႉလႅၼ် ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၵႂၢမ်းဝႃႈ မၢဝ်ႇႁၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ လႆႈပိုတ်ႇၽုၺ်ႇ လေႃႇမုၼ်းတူၼ်ၸႂ်ပၼ် မိူဝ်ႈလႂ်ၵေႃႈ ပဵၼ်ဢၼ် ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းမၢၵ်ႇႁူဝ်ၸႂ်ႁဝ်းၶႃႈ ယူႇတႃႇသေႇ ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၶႃႈမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ယႃႈယႃလီၵေႃႈယဝ်ႉ ၶူဝ်းလဵင်းလီၵေႃႈယဝ်ႉ ပေႃးႁဝ်းၶႃႈဢဝ်သိမ်းသိူင်ႇဝႆႉ ဝႆႉၼႂ်းတူႈၼႂ်းတိုၵ်ႉ ဢမ်ႇလိူၵ်ႈဢဝ်မႃးပိုၼ်ၽႄပျႃးၼႄပၼ်ၵၼ်ၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈယဝ်ႉ လွင်ႈၵိၼ်လွင်ႈယမ်ႉ ယႃႈယႃတီႈလီ ယႃႈၽွင်ယႃႈတႅင်ၵေႃႈယဝ်ႉ ပေႃးႁဝ်းမီးယႃႈယႃလီယဝ်ႉ ဢမ်ႇဢဝ်မႃးၵိၼ် ဢမ်ႇဢဝ်မႃးၸႂ်ႉ ဢမ်ႇဢဝ်မႃးသူၺ်ႈ ဢမ်ႇဢဝ်မႃးၼွၵ်ႈလေႃးၵၼ် တႃႇတီႈတေယႃပၼ်ၵူၼ်းဝၢၼ်ႈၵူၼ်းမိူင်း မီးၶူဝ်းလဵင်းႁၢင်ႈလီ ဢမ်ႇလႆႈဢဝ်မႃးၼုင်ႈလႄႇပွႆးလႄႇလၢမ်း မၼ်းၵေႃႈမီးဢၵျူဝ်းၼမ်ႉတွၼ်းၽွၼ်းလီသင်။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၵေႃႈ ဢမ်ႇဝႃႈပၢႆးမွၼ်း လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပီႈၸေးဢယေးယႂ်ႇ ၶိူဝ်းတႆးႁဝ်းၶႃႈ ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်းယဝ်ႉ။ ပေႃးႁဝ်းၶႃႈ ပီႈၼွင်ႉတႆး ဢမ်ႇၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢမ်ႇၸွႆႈၵၼ်ပိုၼ်ၽႄပျႃးၼႄပၼ်ၵၼ်ယဝ်ႉ ဝၼ်းတႃႇမိူဝ်းၼႃႈ ပေႃးႁဝ်းၶႃႈလႆႈလပ်းတႃလိုမ်းမိူင်းၵႂႃႇပႅတ်ႈ ပဵၼ်တဝ်ႈပဵၼ်ထၢၼ်ၵႂႃႇပႅတ်ႈ ၽိင်ႈထုင်းတၢင်းႁၢင်ႈလီၸႃႉၸိူဝ်းၼႆႉၵေႃႈ တေလပ်းတေမွတ်ႇၵႂႃႇ သုတ်းသဵင်ႈပႅတ်ႈသေလႄႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၵေႃႈ တေယဵၼ်းၵႂႃႇပဵၼ်ပိူၼ်ႈ ပဵၼ်ၽႃႇသႃႇပိူၼ်ႈ ပဵၼ်ၵႂၢမ်းပိူၼ်ႈ ပဵၼ်ၸိူဝ်ႉပဵၼ်ၶိူဝ်းပိူၼ်ႈၵႂႃႇၼႆလႄႈ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈသွၵ်ႈၶုၵ်းၶူၼ်ႉဝူၼ်ႉဢဝ်လွင်ႈလီလီ မႃးပိုၼ်ၽႄႈပျႃးၼႄပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်ၶိုင်ပွင် ပီႈႁူႉၼိုင်ႈ ၼွင်ႉႁူႉသွင် ၶိုင်ပွင်တႃႇၽိင်ႈထုင်းၶိူဝ်းတႆး ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ၽႃႇသႃႇတူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်လူ တူဝ်တူၺ်း တူဝ်တိ တူဝ်တႅမ်ႈ တူဝ်တွင်း ပုၼ်ႈၽွၼ်းပီႈၼွင်ႉတႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၵေႃႈပဵၼ်လွင်ႈဢယေးယႂ်ႇ တင်းမူတ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၽႃႇသႃႇတူဝ်တႅမ်ႈၵေႃႈဢယေးယႂ်ႇ၊ ၽႃႇသႃႇၼမ်ႉၵႂၢမ်းတၢင်းလၢတ်ႈၵေႃႈဢယေးယႂ်ႇ။ ၼင်ႇႁိုဝ်ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပီႈၼွင်ႉတႆး သူပ်းတေမေႃဢႃႈ ၼႃႈတေမေႃယုမ်ႉ ဝႃႇၸႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁႂ်ႈမၼ်းမီးဢၢႆႁွမ်ယူႇၼႂ်းၼမ်ႉဢုပ်ႇၵႂၢမ်းတၢင်းလၢတ်ႈၶွင်ပီႈၼွင်ႉတႆး ဝႃႇၸႃႇၼမ်ႉၵႂၢမ်းဢုပ်ႇဢူဝ်း လၢတ်ႈတေႃႇၵၼ် တိူင်ႇပၢင်ႇၵၼ် ပၢင်ၵုမ်ၵၼ် ၽူဝ်မေးလၢတ်ႈတေႃႇၵၼ် ပေႃႈမႄႈလုၵ်ႈလၢတ်ႈတေႃႇၵၼ် တႆးၵေႃႉတႆးသေႇ ၼႂ်းၼႃႈၵၢၼ်လၢတ်ႈတေႃႇၵၼ် ၵႂႃႇမႃးႁႃၵၼ် ၼင်ႇႁိုဝ်တေမီးတၢင်းၼပ်ႉယမ်ဢၼ်ၼႃႇတေႃႇၵၼ် ၸေႇတၼႃႇပဵၼ်ၼင်ႇၼႆဢေႃႈ။ ထိုင်လႆႈၶတ်းၸႂ်လေႃႇမူၼ်ႈတူၼ်ၸႂ်ပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း။ ႁဝ်းၶႃႈမီးတၢင်းၼႃႈလူဝ်ႇ တႃႇတီႈတေႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸႂ်ႉဝႃႇၸႃႇၼမ်ႉၵႂၢမ်း လႃႇၵၼ်ၵႂႃႇလႃႇၵၼ်မႃး ၵိၼ်ၵၼ်ၵႂႃႇၵိၼ်ၵၼ်မႃး ၼႄၵၼ်ၵႂႃႇၼႄၵၼ်မႃး ဢလူဝ်းလူဝ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ ၶိူဝ်းတႆးႁဝ်းၵေႃႈ တေလူႉတေလႅဝ် တေၼဝ်ႈတေတူႈ တေလၢၼ်ႇၵႂႃႇတင်းသဵင်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတႆးႁဝ်းၵေႃႈ ၶတ်းၸႂ်ၵျိူဝ်းၸႃး ၶတ်းသီမၼေႃးၵမ်ႇ မၵ်ႉႁူဝ်ၸႂ်ႁႂ်ႈမူတ်းသႂ် ၸႂ်ၸႅတ်ႈၸၢင်ႇ ဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး မဵတ်ႉတႃႇတြႃး သဵတ်ႈၸႃႇတြႃး ထွင်ႇပိူင်းပၼ်မၼေႃးၵမ်ႇ ထွင်ႇပိူင်းပၼ်ၵႃႇယၵမ်ႇ ထွင်ႇပိူင်းပၼ်ဝၸီႇၵမ်ႇ ၵႃႇယမူတ်းသႂ် ၸႂ်ၸႅတ်ႈတၢင်ႇ တၢင်းလႅင်းပၢင်ႇ ပေႃးထွင်ႇပိူင်းပၼ် တၢင်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇယဝ်ႉၼႆၵေႃႈ ႁဝ်းၶႃႈၵေႃႈ ပဵၼ်တီႈတႅၵ်ႇတီႈတူၺ်း ပၼ်လုၵ်ႈလၢၼ်ဝႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပဵၼ်ပူႇပဵၼ်ၼၢႆး ပေႃႈထဝ်ႈမႄႈထဝ်ႈၵေႃႈယဝ်ႉ ပဵၼ်သြႃႇၸဝ်ႈသြႃႇသမႃး ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃးၵေႃႈယဝ်ႉ မေႃဢေႃးမေႃၶႃႈ မေႃၼပ်ႉယမ်တေႃႇၵၼ် ယႃႇပေဢဝ်ၵႂၢမ်းမိူၵ်ႈၵႂၢမ်းလိူင်ႇ ၵႂၢမ်းတႂ်ႈသိၼ်တႂ်ႈသိူဝ်ႈ ၽုၺ်ႇႁႂ်ႈပၼ် ၽုၺ်ႇသိူဝ်ႈႁႂ်ႈပိူၼ်ႈႁၼ်တၢင်းလင်သေလႄႈ ဢဝ်တၢင်းမိူၵ်ႈတၢင်းလိူင်ႇ သွၼ်ပၼ်လုၵ်ႈပၼ်လၢၼ် သွၼ်လုၵ်ႈလၢၼ် ၵိၼ်သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃးယႃ ၶဝ်ႈပၢင်တေႃႇပၢင်လွင်းဝႃႈ ႁႂ်ႈလုၵ်ႈလၢၼ်မၢပ်ႇမႂ်ႇႁႅမ်ၵိၼ် ငိတ်ႈၵိၼ် မၢပ်ႇၵိၼ် မႂ်ႇၵိၼ် လၵ်ႉၵိၼ် ၸီႉၵိၼ် ၸူၼ်ၵိၼ် ဝႃႈၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းၶွင်ၽႂ်ၶွင်မၼ်း တေႃႇၼႃႈႁိူၼ်း တေႃႇၶိူဝ်းၶွင်ပေႃႈၶွင်မႄႈၽႂ်မၼ်း။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တီႈမီးပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပိၼ်ႇၸသီႇလႁႃႈပႃးသေလႄႈ တၢင်းၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း တေၵႂႃႇၽိတ်းပိူင်ႈႁိုင်ၵိုင်ႇ ၼႂ်းမၢႆမီႈဝၢၼ်ႈမိူင်းၼၼ်ႉ မၼ်းၵေႃႈမီးယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇ ၵူႈၸဝ်ႈၵူႈပႃးၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ႈၵုမ်တဝ်ႈဢုင် ဢမ်ႇလႆႈဢွၼ်ပီႈၼွင်ႉတႆး ၶိတ်းတူၵ်းႁူၺ်ႈတူၵ်းလွႆ ဢမ်ႇလႆႈဢွၼ်ပီႈၼွင်ႉတႆး ပိတ်ႉၽုၼ်ႇမုၵ်ႉလႄႇ ယူႇၼႂ်းၵဵဝ်ႇၵိဝ်ႇၵၢင်ဝၢၼ်ႈ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇၸႂ်ႈၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းလူၵၢပ်ႈဢၢပ်ႈသေလႄႈ ဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မီးတၢင်းႁတ်းႁၢၼ်သေလႄႈ လွင်ႈၼႃႈၵၢၼ် လွင်ႈၼႃႈႁိူၼ်း ပီႈၼွင်ႉတႆး ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁဵတ်းမႃးႁႃလႆႈ တဵမ်ထူၼ်ႈ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸၢတ်ႈလႂ်ပၢၼ်လႂ် ပၢၼ်ပေႃႈပၢၼ်မႄႈ ပၢၼ်ပေႃႈထဝ်ႈမႄႈထဝ်ႈ ပၢၼ်မႄႈပႃႈပေႃႈလုင်း ပၢၼ်လုၵ်ႈပၢၼ်လၢၼ် ၼင်ႇႁိုဝ်တေမေႃၶိုင်ပွင် လွင်ႈၼႃႈၵၢၼ်တၢင်းႁႃၵိၼ်ႁႃယမ်ႉသေလႄႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈ ၽိင်ႈထုင်းတၢင်းႁၢင်ႈလီ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၶိူဝ်းၶွင်ပေႃႈၶွင်မႄႈ တူဝ်ၽႂ်ၸႂ်မၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈပီႈၼွင်ႉ တုၵ်းယွၼ်း ၵႂၢမ်းတႆးပၢၼ်ၵဝ်ႇ ၸႃႉၸိူဝ်းၼႆႉၼေႃႈ ၸၢတ်ႈသႅင်းတႆး ၸႃႉၸိူဝ်းၼႆႉ ပေႃးပဵၼ်ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းလင်ႇၵႃႇ ၵပ်ႉပျႃႇဝေႃးႁႃႇရ ၵႂၢမ်းလူင် ၸႃႉၸိူဝ်းၼႆႉ ပႂ်ႉထွမ်ႇၵၼ် ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ယဝ်ႉၵေႃႈ ၸၢတ်ႈသႅင်းတႆး ပႂ်ႉထွမ်ႇၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၶႃႈၼေႃႈ။ ၵူၺ်းၼႃႇ တၼင်းလႃႇ တေႃႇထိုင်သွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်းၼႆႉ တေလႆႈယိၼ်းၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉမႃးမႂ်ႇမႂ်ႇၵေႃႈယဝ်ႉ တီႈမၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆး ၵေႃႈတေၶတ်းၸႂ်ဢဝ်မႃးပိုတ်ႇၽုၺ်ႇပၼ် ပၼ်ႁႅင်းၸႂ် တေႃႇၽူႈတီႈလႆႈၶိုင်ပွင်ဢွၵ်ႇမႃး လွင်ႈပၢႆးမွၼ်းလႄႈ လေႃႇမူၼ်ႈတူၼ်ႈၸႂ်ပၼ် ၸိူဝ်ႉၸၢတ်ႈပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ဢမ်ႇဝႃႈပၢၼ်လႂ်ၵေႃႈယဝ်ႉ တေၶတ်းၸႂ်ဢဝ်မႃး လေႃႇမူၼ်ႈတူၼ်ႈၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး သိုပ်ႇသျႄးပၼ်ၼမ်ၼမ်ဢေႃႈၼေႃႈ။ ပႂ်ႉထႃႈထွမ်ႇငိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၼၼ်ႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 21 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႇ 6 ၶမ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လိူၼ် 12 ပွင်ႇဝႃႈ လိူၼ်ႁူၺ်ႇလိူၼ်သုတ်း ၶွင်ပီႈၼွင်ႉတႆးႁဝ်းၶႃႈယဝ်ႉ။ လိူၼ် 12 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်း ၵိၵ်ႉတေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇ ဝၼ်းသဝ် ထီႉ 30 ၼႂ်းဝၼ်းလိုၼ်းသုတ်း လိူၼ်ႁူၺ်ႇထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင်ႈ 15 ၶမ်ႈ ဝၼ်းၸၼေႇ ဝၼ်းသဝ် ထီႉ 30 ပၢႆဢမ်ႇပေႃး တေပဵၼ်ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2118 ၼီႈ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်း ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး ယဵပ်ႇယၢင်ႈၶဝ်ႈၵႂႃႇလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈထႅင်ႈၼိုင်ႈတူဝ် တေၵႂႃႇပဵၼ် 2119 ၼီႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတွင်ႈထၢမ် တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢွၼ်ႇၵဵဝ်ႇ ပိူဝ်ႈပႅတ်ႈၵၼ်ၵေႃႈ တႆႈပႅတ်ႈၼႂ်းဝၼ်းၸၼေႇ ဝၼ်းသဝ် ထီႉ 30 လိူၼ် 12 လပ်း တႆႈဢဝ်ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 1 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်းၶႃႈၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇၸႂ်ႈဝၼ်းပႅတ်ႈသေတႃႉၼႆၵေႃႈ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇတီႈတေႁဵတ်းလႆႈၵေႃႈမီး။ ၵူၺ်းၼႃႇဝႃႈ ဢၵျူဝ်းၼမ်တွၼ်းၽွၼ်းလီ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ တီႈဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၼၢင်းယိင်းၶႃႈ။ ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵူၼ်း။ ၵူၼ်းလႂ်ၵူၼ်း ဢမ်ႇလီတေၸႃႉသုတ်ႉၶၢႆႉမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ်ၵၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇၸွမ်းၵၼ်ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ မၼ်းတေမႃးယႃႉတဝ်ႈၵဝ်းတေႃႇၵၼ်။ လွင်ႈတေၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇ သမ်ႉၶႅၼ်းၼႃႇ မၼ်းပဵၼ်ဝၼ်းပိၼ်ႈဝၼ်းပၢင်ႇပႃႇ တေၼႃႈႁိူၼ်းတႃယေး မၼ်းတေဢမ်ႇတူဝ်ႈတွၼ်း မၼ်းတေဢမ်ႇမၼ်ႈၵိုမ်း။ ၼၼ်ႉၼေႃႈ မွင်ၵေႃႉတေၼႃႈႁိူၼ်းမႃး ၵူၼ်းမေႃၶဝ်တမ်ႈပႆတၼ်းလမ်ဢႃႉ ၽိတ်းၵၼ်မေႃးမေးၵၼ် ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်းတေႃႇၵၼ် ထၢမ်ၽႄဢုၵ်ႉၸႃႇပိၵ်ႉၸေးၵၼ်ယဝ်ႉ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ပိူၼ်ႈလႄႇၵၼ် ၼႂ်းဝၼ်းပိၼ်ႈဝၼ်းပၢင်ႇ ၼႂ်းဝၼ်းၽီၵိၼ်ၵူၼ်း ပႅၵ်ႉသမ်ႉဝႃႈပဵၼ်လိူၼ် 12 သေတႃႉၼႆၵေႃႈ ဢမ်ႇလီႁဵတ်းလွင်ႈတေၼႃႈႁိူၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ မွင်ၵေႃႉတႄႉ ဢမ်ႇမီးတီႈၼပ်ႉယမ်ၵူဝ်းၵႂၢႆး ဢမ်ႇႁူႉတေတိူင်ႇပၢင်ႇၽႂ် လႃႈလီႈႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ ပၢၼ်ပဵၼ်ၵူၼ်းၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ် တုၵ်ႉၶယၢပ်ႇၵိၼ်း။ ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ ၶႂ်ႈဝႆႈဢမ်ႇလႆႈဝႆႈ ၶႂ်ႈပႆဢမ်ႇလႆႈပႆ ၶႂ်ႈၵႂႃႇဢမ်ႇလႆႈၵႂႃႇ ၶႂ်ႈပဵၼ်တင်းသတ်ႉထႃႇ ၶႂ်ႈပဵၼ်တၵႃႇတီႈလီၵေႃႈ ဢမ်ႇလႆႈပဵၼ်မိူၼ်ၼင်ႇပိူၼ်ႈ ၼႂ်းပၢၼ်ပဵၼ်ၵူၼ်းၼၼ်ႉ ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇမီးၶေႃႈယွၼ်းသူးတွင်းတိူင်ႇ တႃႇတီႈတေလႆႈႁူပ်ႉထူပ်းထိုၵ်ႇၺႃး တၢင်းလီ ပုတ်ႉထသႃႇသၼႃႇ တႃႇတီႈတေလႆႈၵူဝ်ယမ်ၼပ်ႉယမ်ၵူဝ်းၵႂၢႆး တႃႇတီႈတေလႆႈမီးၽူႈဢၼ်ႁူဝ်ထူဝ်းတၢင်း မဵတ်ႉတႃႇမင်ႇၵလႃႇပၼ် ပၼ်တၢင်းႁူႉတၢင်းႁၼ် တေႃႇႁႂ်ႈႁဝ်းၶႃႈလႆႈၼပ်ႉယမ်ၵူဝ်းၵႂၢႆး ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းမီးပီႈမီးၼွင်ႉ ယႃႇပေလိုမ်းၶႃႈ။ ၶဝ်တေၸႃႉတေၼႃႈႁိူၼ်းတႃယေး တေမၼ်းၵႅၼ်ႇၵၼ်ၼႄ ပုၵ်းႁိူၼ်းပုၵ်းယေးၼႄ ၶိုၼ်ႈယူႇႁိူၼ်းမႂ်ႇၼႄ တွင်ႈထၢမ်ၽူႈၶႅၼ်ၽူႈလူင်ႉလႅၼ်ႇ ၼႂ်းဝၢၼ်ႈၼႂ်းၼႃး ၼိူဝ်ၵၢၼ်ႇၼိူဝ်ၵျွင်း ၸိူဝ်းၸႃႉပိူၼ်ႈၶႅၼ်လူင်ႉလႅၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ဢမ်ႇႁူႉဝႃႈတေပေႃးတေတိူင်ႇပၢင်ႇတၢင်းလႂ် တေတိူင်ႇပၢင်ႇၵႂႃႇတၢင်းၼၼ်ႉတၢင်းၼႆႉ ပိူၼ်ႈၵေႃႈဢမ်ႇမဵတ်ႉတႃႇဢီးလူတေႃႇႁဝ်း ဢဵၵ်ႇသႂ်ႇႁဝ်း ႁိုတ်ႉသႂ်ႇႁဝ်း ပေႃးဢမ်ႇဢဝ်ငိုၼ်းပၼ်ၵဝ် ႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉ ၵဝ်ဢမ်ႇလၢတ်ႈၼႄမႂ်း ၵဝ်ဢမ်ႇၸွႆႈထႅမ်တေႃႇမႂ်း ၸႃႉၸိူဝ်းၼႆႉၶႃႈ။ ဢမ်ႇႁူႉဝႃႈတေတွင်ႈထၢမ်တိူင်ႇပၢင်ႇတၢင်းလႂ်ၵေႃႈ ဝိၼ်ႇဝၢႆႇ ၵပ်းသိုပ်ႇတွင်ႈထၢမ်တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ ၶႃႈႁဝ်းၵေႃႈတေမဵတ်ႉတႃႇ ဢဝ်ၸိူဝ်းပဵၼ်ၶေႃႈၵျၢင်ႉလီၵမ်လီ ၶွင်ပူႇႁဝ်းၼၢႆးႁဝ်း သြႃႇသမႃး တီႈသွၼ်ႁႂ်ႈလႆႈၼပ်ႉတွၵ်ႇ ဢဝ်ၸွမ်းလိူၼ်လၢဝ်ဝႃႈ ၼိူဝ်ၵၢင်ႁၢဝ်လိူၼ်မႂ်ႇပဵၼ်ၼင်ႇႁိုဝ် လိူၼ်လွင်ႈမၼ်းတေထုၼ်းဝၼ်းလႂ် ၼႂ်းလိူၼ်တင်း 12 ႁူၺ်ႇ 1 ပီ 365 ဝၼ်းၼႆႉ ဢမ်ႇလႆႈသဵင်ႈငိုၼ်းႁေမၢတ်ႈႁေပျႃးၶႃႈ ပီႈၼွင်ႉႁဝ်းၶႃႈ တေလႆႈသဵင်ႈၵေႃႈ ၵႃႈမၢႆၽူင်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵပ်းသိုပ်ႇတွင်ႈထၢမ် ဢုပ်ႇဢူဝ်းတိူင်ႇပၢင်ႇလႅၵ်ႈလၢႆႈ ပၢႆႁူႉပၢႆမေႃတေႃႇၵၼ်လႆႈ တီႈမၢႆၽူင်းၶႃႈႁဝ်းပေႃႈၸေးလေးၶႃႈ။ ၼဵၵ်းၵႂႃႇၼႂ်းၽူင်း မၢႆၽူင်းၶဝ်ၵေႃႈ ၶိုၼ်ႈသဵင်ႈတင်းမူတ်းဢႃႈ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၶိုင်ပွင်ပၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႇ လႆႈယူႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလိဝ်ႉၵဵပ်းႁူၺ်ႇ တႆႈလၢတ်ႈထႅင်ႈ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းၽွင်းယၢမ်းလိူၼ်လွင်ႈၼႆႉၶႃႈ။ မီးဝၼ်းလီဝၼ်းမျၢတ်ႈ ဝၼ်းထုၼ်းၽႆး ၸပ်းတဵၼ်းတႆႈလႆႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 12 လွင်ႈ 9 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 28 လိူၼ် 12 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ သွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 12 လွင်ႈ 14 ၶမ်ႈ ဝၼ်းၽိတ်ႈၼၼ်ႉၶႃႈ။ ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶမ်း ဝၼ်းမႃႉၶမ်း ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉဝႃႈ ၸႃႉၸိူဝ်းၼႆႉ ႁဵတ်းတေႃႇၵေႃႈ မၼ်းသင်တၼ်းယၼ်ၶိုၼ်းဝႃႈ ၼုမ်ႇႁႂ်ႈၸၢႆးယိင်းၼင်ႇပၢတ်ႈ ဢႃႇယုဢသၢၵ်ႈ ယဵပ်ႇယၢင်ႈၶဝ်ႈ 24 25 ႁဝ်းၶႃႈ ပွင်ႇၸႅင်ႈလႅင်း ၼႂ်းၵၢမ်ႇၸတႃႇ တၢင်းပဵၼ်ယူႇႁဝ်းၶႃႈ။ ဢမ်ႇဝႃႈလွင်ႈတူဝ်ၸဝ်ႈၵဝ်ႇ တၢင်းယူႇလီၵေႃႈယဝ်ႉ၊ လွင်ႈၼႃႈႁိူၼ်းၵေႃႈယဝ်ႉ၊ လွင်ႈၼႃႈၵၢၼ်ၵေႃႈယဝ်ႉ၊ လွင်ႈလုၵ်ႈလၢင်းၵေႃႈယဝ်ႉ၊ ပိူၼ်ႈပေႃးဢမ်ႇမဵတ်ႉတႃႇဢီးလူတေႃႇႁဝ်း၊ ႁဝ်းၼႆႉ ပေႃးၵၢမ်ႇၸတႃႇ ပေႃးဢမ်ႇႁိုင်ပိုင်ႈသႂ် ၸႃႉၸိူဝ်းၼႆႉၵေႃႈ တႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် တီႈ 30 လိူၼ် 12 လပ်း ဝၼ်းၼၼ်ႉ တႆႈပႅတ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉၵိူတ်ႇပီမႃႉၶမ်း၊ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူး ၼၵႃးငူးယႂ်ႇ၊ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ၊ ၼုမ်ႇႁႂ်ႈၸၢႆးယိင်းၼင်ႇပၢတ်ႈ ဢႃႇယုဢသၢၵ်ႈလႆႈ 24 25 ႁဝ်းမီးလုၵ်ႈလၢင်းလုၵ်ႈလၢၼ် ပဵၼ်ပီမႃႉၶမ်း ဝၼ်းမႃႉၶမ်းၼႄႇ၊ ပေႃႈႁဝ်းမႄႈႁဝ်းၼႄႇ တူဝ်ႁဝ်းၼႄႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႄႇ ၸႃႉၸိူဝ်းၼႆႉ ယႃႇပေလိုမ်းတႆႈပႅတ်ႈၶႃႈ။ ၼႂ်းဝၼ်းလိူၼ်လပ်း ပၢႆပေႃး ပဵၼ်ၵၢၼ်တႆႈပႅတ်ႈ ဢဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ။ ၼႂ်း 365 ဝၼ်း လိူၼ်တင်း 12 ႁူၺ်ႇ ဝူင်ႈတင်း 48 ဝူင်ႈ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်မႃး ဢၼ်လႂ်ပၼ်တၢင်းယၢပ်ႇၵိၼ်း ဢၼ်လႂ်ပၼ်တၢင်းမႆႈတူဝ်မႆႈၸႂ် မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ် သုမ်းဢုၵ်ႉၸႃႇပိၵ်ႉၸေးမဝ်ႇၵႃး သုမ်းပႃး တၢင်းၽူဝ်တၢင်းမေး လႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် မီးလွင်ႈၽိတ်းမေႃးမေးၵၼ် ၸႃႉၸိူဝ်းၼႆႉ မီးလွင်ႈမၢပ်ႇလွင်ႈမႂ် လႆႈၶိုၼ်းႁိူၼ်းပူႇၵႄႇပူႇၵၢင်ႉ မီးလွင်ႈတႃႇတီႈတေသုၵ်ႉသၵ်ႉယူႇတႃႇသေႇ ၼႂ်းၽွင်းယၢမ်းပူၼ်ႉမႃး ႁဝ်းဢမ်ႇၶႂ်ႈတၢင်းသုၵ်ႉသၵ်ႉယၢပ်ႇၵိၼ်း ၸႃႉၸိူဝ်းၼႆႉ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႁႃ သပ်ႉပဢုပတ်ႉထဝႃႇ ၵူႈသမ်ႇၵူႈလွင်ႈ တီႈမၼ်းပဵၼ်ၽေးၵႂႃႇ ၽေးမႃႉ ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိုၼ်းၸၢင်ႈထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ႈ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးဢလၢင်းလူင်းလႂ် လူင်းဢလၢင်းလွင်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၽေးယူႇတႂ်ႈတႅပ်း ၽေးမႅပ်ႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၵူႈသမ်ႇၵူႈလွင်ႈ ၼင်ႇႁိုဝ်မၼ်းတေမဝ်မၢင်သုတ်းသဵင်ႈ ႁူင်ႁၢႆၵႂႃႇ ၸွမ်းပီၵဝ်ႇ သၵ်ႉၵရဵတ်ႈပီတႆး 2118 ၼီႈ ပဵၼ်ဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆးၼႆလႄႈ တႆႈပႅတ်ႈၵၼ် ဝၼ်းၸၼေႇ ဝၼ်းသဝ် တီႈ 30 ၼႆၶႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ မႂ်ႇ 1 ၶမ်ႈ တႆႈဢဝ်ၶိုၼ်းၶႃႈ။ ဢၼ်ၼၼ်ႉ တဵၼ်းထႅင်ႈၸုမ်ႇမႂ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ပေႃးမီးတၢင်းဢဵၼ်းဢၢၼ်းယိူင်းမၢႆဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈလီသေဢွၼ်တွၼ်းသေၵဝ်ႇ တေႁိုင်ပိုင်ႈသႂ်ၵႂႃႇၼႃႈ။ မေႃၵီႈလိတ်ႈၵႄႈၶႆမူၼ်ႉမေး မေႃၼပ်ႉယမ်ပုၵ်ႉၸေႃႇၵူဝ်းၵွႆႇ ဝိၼ်ႇဝၢႆႇၵႂႃႇတၢင်းလႂ် တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေႁိုင်ပိုင်ႈသႂ်ၶႃႈ။ ၽူႈမီးၵၢမ်ႇၸတႃႇဝႃႇသၼႃႇ တီႈမၼ်းႁိုင်ပိုင်ႈသႂ် တူၺ်းဢဝ်ၶႃႈ ၵႂႃႇတီႈလႂ်ပႆတၢင်းလႂ်ၵေႃႈယဝ်ႉ ပိူၼ်ႈမႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ၼႃႈၵၢၼ်ဝႃႈ ၼႃႈႁိူၼ်းဝႃႈ ပၢႆပေႃးႁဵတ်းၵႂႃႇႁဵတ်းမႃး တၢင်းၽူဝ်တၢင်းမေး ပေႃးလႆႈပႅတ်ႈၵၼ် ပေႃးလႆႈတႅၵ်ႇယၢႆႈတေႃႇၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵၢမ်ႇၸတႃႇဝႃႇသၼႃႇၶွင်ၵူၼ်း လူႉမေႃလူႉလွမ်လုမ်းလႃး တၢင်းၵဵဝ်ႇၸႃးႁဝ်းၼၼ်ႉ ၵၢမ်ႇၸတႃႇႁဝ်း ႁိုင်ပိုင်ႈသႂ်ယဝ်ႉ ႁဝ်းတေလႆႈႁူပ်ႉထူပ်းထိုၵ်ႇၺႃးသေလႄႈ တီႈႁဝ်းၵဵဝ်ႇၸႃးႁဵတ်းမႃးႁႃလႆႈၼၼ်ႉ ႁဝ်းတေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မွင်ၵေႃႉဢမ်ႇလႆႈလူႉလွမ်လုမ်းလႃး ၶတ်းၸႂ်ထူၼ်ႈ ပိင်ႇၺႃႇၺၢၼ်ႇၶႅၼ်ႇထူၼ်ႈ လႅတ်းထူၼ်ႈ ၵႆႉထူၼ်ႈ ႁဵတ်းမႃးႁႃလႆႈ ၵမ်းလိုၼ်းသုတ်းၵေႃႈ ဢမ်ႇတၼ်းလႆႈၸႂ်ႉၸၢမ်း ပီႈၸေးငိုၼ်းၶမ်းၼၼ်ႉၶႃႈ။ မွင်ၵေႃႈ လႆႈမႃးၼွၼ်းၶၢၼ်ၸႂ် ၽႅပ်းတႃယႅပ်းယႅပ်း တူၺ်းငိုၼ်းတူၺ်းၶမ်း တူၺ်းမေးလဝ်းလဝ်းၵေႃႈ တူၺ်းလၢႆလၢႆၼၼ်ႉၼေႃႈ။ တေမႃးယူႇၸမ် တေမႃးလႆႈယူႇၸွမ်းၵၼ် ၼွၼ်းၸွမ်းၵၼ် ဢမ်ႇလႆႈၸမ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ႁဵတ်းမႃးႁႃလႆႈ တိုၵ်ႉတေလႆႈႁူဝ်သွင်ႁူဝ်သႅၼ် လႆႈလူႉႁၢႆတၢႆပႅတ်ႈ ငိုၼ်းၶမ်းဢုတ်ႉၸႃႇပိတ်ႉၸေးၵေႃႈမီး ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းမေႃလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တီႈႁဝ်းႁဵတ်းမႃးႁႃလႆႈၼၼ်ႉ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်သေလႄႈ ႁဝ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇတင်ႈပုၵ်းတင်ႈႁိူၼ်း ယေးတင်ႈၽူဝ်တင်ႈမေး လႆႈၸႂ်ႉၸၢမ်ႇႁပ်ႉၶၢမ်ႇ လႆႈမူၼ်ႈလႆႈပျေႃႇၸွမ်းၵၼ် ၼႂ်းဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း ၼႂ်းလေႃးၵ မၼ်းပဵၼ်ၽွၼ်းလီၽွၼ်းၵျႃႉ ထိုင်လႆႈၽိတ်ႈမွၵ်ႇႁႂ်ႈလၢတ်ႈ ၽိတ်ႈမွၵ်ႇလၢတ်ႈပၼ်ႁႂ်ႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈဝိၼ်ႇဝႃႇၵျၢင်ႉၵမ်ၼပ်ႉယမ်ၵၼ် ပဵၼ်ၼင်ႇၼႆၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉႁဝ်းၶႃႈ တေလႆႈပုၵ်ႈၸေႃႇၵူဝ်းၵွႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ်ပၼ် ပၢႆပေႃးပုၵ်ႈၸေႃႇၼိုင်ႈၸုမ်ႇၼႆႉ တေလႆႈမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယႅၵ်ႉတူၺ်းငဝ်းမၢၵ်ႇၶွၼ်မၢၵ်ႇႁၢၼ် ၵဵပ်းလိူၼ်သီႇမူၼ်း မၢၵ်ႇၶွၼ်မၢၵ်ႇႁၢၼ် တီႈၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵွႆႇ လႆႈၼပ်ႉယမ်ၵၼ်ၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်ႇၵေႃႈ တေလႆႈသွင်လႅမ်ႈ ပုၵ်ႈၸေႃႇၵူဝ်းၵွႆႇ 198 ပျႃး 198 ဝၢတ်ႇ ၼိုင်ႈႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈႁဝ်းတေလႆႈၵဝ်ႈၶိုၼ်ႈယႂ်ႇ တူဝ်းတွၼ်းၵႂႃႇၼႃႈပႅတ်ႈ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆႉၵေႃႈဢဝ်ဢမ်ႇလႆႈ ဢေႇၵႂႃႇၼႆႉၵေႃႈဢဝ်ဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပေႃးပဵၼ်တီႈၵျွင်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽယွင်း လပ်းၽွႆးၶႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယူႇတီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မၢဝ်ႇၶီ မၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်း မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းပိုင်ႈ မၢဝ်ႇလိူၵ်ႈသဵတ်ႇမေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႈ မၢဝ်ႇၵူၼ်းၶၢၼ်း မၢဝ်ႇၽႃႈၵၢၼ်ႉပဵၼ် မၢဝ်ႇယွင်ႇသႅင် မၢဝ်ႇၸႂ်ၶႅင်ပဵၼ် မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်းပဵၼ် မၢဝ်ႇၼွၵ်ႈတိုဝ်း မၢဝ်ႇၼႃႈထိုဝ်ပဵၼ် မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်းပဵၼ် မၢဝ်ႇၸႂ်ႁၢႆႉႁတ်းႁၢၼ် မၢဝ်ႇတၢၼ်ႇပၼ်လႂ်ၵေႃႈဢီးလူ ႁဝ်းဢမ်ႇဝႃႈသူၽူႈၸၢႆးတိူဝ်း ပေႃးဢမ်ႇလိူၵ်ႈၵေႃႈလႆႈထူပ်းၺႃး ဝၢႆးမႃးၵေႃႈၶိုၼ်းလႅင်း။ မၢဝ်ႇၶီ မၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်း မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းပိုင်ႈ မၢဝ်ႇလိူၵ်ႈသဵတ်ႇမေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႈ မၢဝ်ႇၵူၼ်းၶၢၼ်း မၢဝ်ႇၽႃႈၵၢၼ်ႉပဵၼ် မၢဝ်ႇယွင်ႇသႅင် မၢဝ်ႇၸႂ်ၶႅင်ပဵၼ် မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်းပဵၼ် မၢဝ်ႇၼွၵ်ႈတိုဝ်း မၢဝ်ႇၼႃႈထိုဝ်ပဵၼ် မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်းပဵၼ် မၢဝ်ႇၸႂ်ႁၢႆႉႁတ်းႁၢၼ် မၢဝ်ႇတၢၼ်ႇပၼ်လႂ်ၵေႃႈ တႄႉတႄႉၶႃႈ။ မၢဝ်ႇမၢဝ်ႇ သပႃႉမၢဝ်ႇမၢဝ်ႇ ၵူႈသမ်ႇၵူႈလွင်ႈ လိူၵ်ႈယူၺ်းဢဝ်ၶႃႈ။ ၼၢင်းယိင်းၽူႈလၵ်းလႅမ်ပိူၼ်ႈၵေႃႈ မေႃလိူၵ်ႈယူၺ်းဢဝ် မေႃတူၺ်းဢဝ်ဝႃႈ တေဢဝ်ၵူၼ်းၸၢႆးၵေႃႉၼႆႉ မႃးပဵၼ်ၵူၼ်းၵႃႉၼၢႆးၶၢႆ ဢွၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼႄႉ ပိူၼ်ႈမေႃလိူၵ်ႈမေႃယူၺ်းၶႃႈ။ လုၵ်ႈဢွၼ်ႇၼၢင်းယိင်းၵၢပ်ႈပၢၼ်မႂ်ႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼမ်ႉၵႂၢမ်းၶွင်ၼွင်ႉၼၢင်းၶဵမ်ၶမ်းလၢႆးၶႃႈ မၢဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် တႃႈၶီႈလဵၵ်း မိူင်းမႄႈသူၺ် ၵၼ်တေႃႇတေႃႇၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူႈၵၢႆႇလႆႈ တီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ ပူႇၸေႃႇၵူႈၵၢႆႇလႆႈ တီႈသႅင်မႄႈပႃႇမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်း တႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၶႃႈဢေႃႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းၵျႃႇသပတေး ဝၼ်းၽတ်းဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ်ႉ သီလမ်သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ။ ၵူၺ်းၼႃႇဝႃႈ ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီသွမ်ႇၼုမ်ႇ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ လႄႇၵၼ်သုင်သွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း လႄႈ တၼင်းၼူၺ်ႇ ဝၼ်းတိတ်ႉ ပီၼႆႉ ၵၢမ်ႇၸတႃႇဝႃႇသၼႃႇ မႃးတၢင်းတီႈလီၼႆလႄႈ ၶတ်းၸႂ်ၵျိူဝ်းၸႃး သိုပ်ႇသၢၼ်လွင်ႈၽိင်ႈထုင်းတၢင်းႁၢင်ႈလီ ပႃႇရမီႇၽွၼ်းလီ ၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်း ၶတ်းၸႂ်ၵျိူဝ်းၸႃး တႃႇႁဝ်းတေႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီး ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တေဢဝ်ၼႆႉၵႂႃႇၼႃႈ ၶတ်းၸႂ်ၵျိူဝ်းၸႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ပူႇၸေႃႇၵူဝ်းၵႆႇလႆႈ တီႈဢၼ်ၼႆႉၶႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉမႄႈလိမ်း မႄႈတႅင်ၶႃႈ ပူႇၸေႃႇတီႈမႄႈတႅင်ၶႃႈဢေႃႈၼေႃႈ။ တီႈႁိူၼ်းပေႃႈလဵင်ႉတွင်ႇ ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး သုတ်းမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူးၶႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ တေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်း လိူၼ် 12 လွင်ႈၼႆႉ သိုဝ်ႉလႆႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24၊ ၵျႃႇသပတေး ဝၼ်းၽတ်း တီႈ 28၊ သွၵ်ႉၵျႃႇ ဝၼ်းသုၵ်း တီႈ 29။ ၼႂ်းသၢမ်လုၵ်ႈဝၼ်းၼႆႉ ဢွၼ်တၢင်းၵၢင်ဝၼ်းတဵင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉၽူင်း သိုဝ်ႉၶိူင်ႈၸၢၵ်ႈ ဢုၵ်ႉၸႃႇပိၵ်ႉၸေႇၵၼ် ပဵၼ်ပုၼ်ႈၽွၼ်းလီ တႃႇတီႈတေလႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်ၸူၵ်ႈဢဝ်လၢပ်ႈ ဢဝ်သုၼ်ႇဢဝ်လၢပ်ႈၵၼ်ၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 28 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 ၶႅမ်ႉၼႃႇၶႃႈ ၵၢင်ၼႂ်လႄႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်း ႁႃၵၼ်ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 22 ယဝ်ႉၵေႃႈ ပဵၼ်လိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 12 လွင်ႈ 7 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႈၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် တႃႇတီႈတေလႆႈဢဝ်ၸူၵ်ႈဢဝ်လၢပ်ႈ ၵျႃႇသပတေး ဝၼ်းၽတ်းတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 29 တႃႇတီႈတေလႆႈပႅတ်ႈၵၼ်လိူၼ် 12 လပ်း ၸၼေႇ ဝၼ်းသဝ်တီႈ 30 လႆႈဢဝ်ၶိုၼ်း လိူၼ်ၸဵင်မႂ်ႇ 1 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 1 ပီႈၼွင်ႉႁဝ်းၶႃႈၼေႃႈ ယႃႇပေလႆႈၵၢတ်ႇလႆႈၵျႃႇၵၼ်ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းတီႈၼွၼ်း ဢမ်ႇလီတေၸႃႉၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈၵႃႇလၵိၼီႇ ယုၵ်ႉပႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ပဵၼ်ၼင်ႇၼႆၶႃႈ။ ၸႃႉၸိူဝ်းၼႆႉ မိူဝ်ႈၽုၵ်ႈလီငိူင်ႉဝႄႈၼေႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ။ ႁွင်ႉၶႂၼ်ၶႂၼ်ၵေႃႈမႃးယူႇၶႃႈ။ လွင်ႈၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇ လႆႈၶႃႈဢေႃႈ။ ၽုၵ်ႇသွမ်ႈသႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် ၶႅမ်ႉဢေႃႈ။ လွင်ႈၸႃႉၸိူဝ်းၼႆႉတႄႉ ပဵၼ်ဝၼ်းမႁႃႇသရေႃးၵ ပူႇႁူဝ်ၶၢဝ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေလႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉတႄႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼၼ်ႉ ၽႂ်ၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉတီႈ 24 12 လွင်ႈ 9 ၶမ်ႈ ၵျႃႇသပတေး ဝၼ်းၽတ်းတီႈ 28 12 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း သွၵ်ႉၵျႃႇ ဝၼ်းသုၵ်းတီႈ 29 12 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ပဵၼ်ဝၼ်းႁူဝ်ၶဝ်ႈ ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ၵူၺ်းၼႃႇဝႃႈ ပေႃးလႆႈပႅတ်ႈလိူၼ် 12 လပ်း ၸၼေႇ ဝၼ်းသဝ်တီႈ 30 ၼၼ်ႉ တႆႈၵၢင်ၼႂ် ၸိူဝ်းၸႃႉတေၵႂႃႇပွႆးၵႂႃႇလၢမ်းၵၢင်ၶမ်ႈ ႁဝ်းၵေႃႈတႆႈၵၢင်ၼႂ် ၸိူဝ်းၸႃႉၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် ၵေႃႈႁႂ်ႈတႆႈၵၢင်ၶမ်ႈ။ ဝၼ်းလိူၼ်လပ်းၼၼ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးၵဵဝ်ႉဢိူၼ်ၵဵဝ်ႉပိူဝ်ႉပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 30 လိူၼ် 12 လပ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပူႇၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပီႈၼွင်ႉတႆးပွတ်းႁွင်ႇ ၼႄၸပ်းလႅၼ်လိၼ်မိူင်းၶႄႇ ပုၵ်ႈၸွတ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပုၵ်ႈၸေႃႇၵူဝ်းၵွႆႇတီႈၼၼ်ႈ တႆးမိူၼ်ၼင်ႇၵၼ်ၼၼ်ႉၼႃႇ တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇ ၵႂႃႇၵႃႉၵႂႃႇၶၢႆဝႃႈ သိုဝ်ႉၸူၵ်ႈသိုဝ်ႉလၢပ်ႈဝႃႈ ၵႂႃႇဢွၵ်ႇႁိူၼ်းၵႂႃႇ တႃႇတီႈတေၵႂႃႇၵပ်းသိုပ်ႇႁႃၵၢၼ်ႁႃငၢၼ်းၵေႃႈယဝ်ႉ ၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၺႃးဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီလႅင် သီၶမ်း သီၶွင်ႇ သီၶဵဝ် သီလိူင် သွမ်ႇထဝ်ႈသွမ်ႇၼုမ်ႇၸႃႉ ၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ယဝ်ႉ ၸွင်ႇၵွႆႈၸႂ်ႉ ၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်တၢင်းၵျၢင်ႉလီၵမ်လီၶွင်ၶိူဝ်းတႆးႁဝ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်း မိူဝ်ႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈ မျႃႉထွၵ်ႇမျွၵ်ႇပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃးသေလႄႈ တၢင်းၵျူဝ်းၸႃး ပီႈၼွင်ႉႁဝ်းၶႃႈ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈႁဵတ်းမႃးႁႃလႆႈ ယႃႇပေမီးၽႂ်လႂ်မႃး ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ် ငိုၼ်းၶမ်း ဢုတ်ႉၸႃႇပိတ်ႉၸေး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တီႈႁဵတ်းမႃးႁႃလႆႈၼၼ်ႉၵေႃႈ ၶႅၼ်းတေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁႂ်ႈလႆႈႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႉၸုင်ႇ လွင်ႈတၢင်းယူႇလီ လွင်ႈတၢင်းမၢၵ်ႈမီး လွင်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွၵ်ႇဝႃႈ ဢွၵ်ႇဝႃႈ ပီႈလႂ် မႃးယွၼ်းၼွင်ႉသမ်ႉၶွၼ်ႈႁူဝ် လွႆးလွႆးလွႆးၼႃႈ ၼွင်ႉသမ်ႉတွပ်ႇဝႃႈ ယူႇၵႂႃႇ ယူႇၵႂႃႇ ပီႈလႂ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ဢေႃႈ ၸႂ်ႁဝ်းၼႆႉ တိုၵ်ႉပဵၼ်မၢဝ်ႇလူင် ၶီၸႂ်ၸွမ်း လွင်ႈႁၵ်ႉႁဝ်းသူ မိူဝ်ႈလႂ်ႁဝ်းတေသိူဝ်းလႆႈယူႇ ပူႇယႃၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်ၼေႃႈ။ ဢမ်ႇထၢင်ႇ ဢမ်ႇထၢင်ႇၵူဝ်ပဵၼ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ၸႂ်ႁဝ်းၼႆႉ တေၵူဝ်ပဵၼ်မၢဝ်ႇလူင် ယူႇၵႂႃႇ ယူႇၵႂႃႇ မိူဝ်ႈလႂ် ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇ ၶမ်းၼွင်ႉႁၵ်ႉၵေႃႈ ၶေးပဵၼ်ၽဝ်လူင် ယႃႇဝူၼ်ႉၽိတ်းလႄႈ ႁဝ်းတင်းသူ တိုၵ်ႉလီဝူၼ်ႉသေ ၶတ်းၸႂ်ယူႇ ပူႇယႃၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်လႄႈ ယႃႇႁႂ်ႈမီး သၢဝ်တင်းလႄႈမၢဝ်ႇ မၢဝ်ႇထဝ်ႈတင်း သၢဝ်ထဝ်ႈၼႆၼေႃႈ ပႅင်းႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ။